သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 26 လိူၼ်ဢေႃးၵၢတ်ႉ ပီၶရိတ်ႉ 2023 ဝၼ်းသဝ် ႁွင်ႈပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶၢဝ်ႇပဵၼ်ယီႈႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ဢွၼ်ႇယိင်းၵူၼ်းမိူင်းတႆး ထုၵ်ႇလူလၢႆၼမ်မႃး ၼႂ်းၶၢဝ်းတၢင်း 2 လိူၼ်၊ ၵူၼ်းပၢႆႈၽေးသိုၵ်း တီႈဝဵင်းပၢင်လွင်း သွၵ်ႈႁႃၽဵဝ်ႈလၢင်ႉမၢၵ်ႇမႅင်းၾင်လိၼ်ႁင်းၵူၺ်း၊ သိုၵ်းမၢၼ်ႈ တေဢဝ်လိူင်ႈၵူၼ်းယိပ်းငိုၼ်းၼွၵ်ႈမိူင်း လူၺ်ႈဢမ်ႇၸႂ်ႈတၢင်းၵၢၼ် ဢိၵ်ႇပႃးတင်းၶၢဝ်ႇဢၼ်လီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉ တေလႆႈငိၼ်းထွမ်ႇပႃး ဢၼ်ၽူႈတႅမ်ႈလိၵ်ႈႁိူၼ်းၵႃယၢင်း ဢုပ်ႇလၢတ်ႈထတ်းသၢင်ဝႆႉဝႃႈ တႃႇၸၼ်သိုၵ်းမၢၼ်ႈမႃးဢုပ်ႇၵၢၼ်မိူင်း ဢၼ်ၸၢဝ်းၶိူဝ်းၶႂ်ႈလႆႈၼၼ်ႉ တၵ်းလႆႈမီးႁႅင်းမိပ်ႇၼွၵ်ႈမိူင်းၼႂ်းမိူင်း ၵူႈၾၢႆႇၾၢႆႇ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႆႉပၼ်ၵႂႃႇၶႃႈဢေႃႈ။ ၶၢဝ်းတၢင်း 2 လိူၼ်မႃးၼႆႉ ၵူၼ်းမိူင်းတႆး ထုၵ်ႇႁဵတ်းႁၢႆႉၸႃႉလူလၢႆၼမ်မႃးလိူဝ်ၵဝ်ႇ။ လုၵ်ႈဢွၼ်ႇပႃႈတႂ်ႈ 18 ပီ ယိင်ႈၶႅၼ်းဢမ်ႇမီးလွင်ႈႁူမ်ႇလူမ်ႈ ဢမ်ႇမီးၸုမ်းလႂ်ဢဝ်လိူင်ႈႁႄႉၵင်ႈပၼ် ၸုမ်းၵပ်းသၢၼ်လွင်ႈၼၢင်းယိင်းတႆး ပိုၼ်ၽၢဝ်ႇႁၢႆးငၢၼ်းဝႆႉၼင်ႇၼႆ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 8 ပီ 2023 ယူႇတီႈၸုမ်းၵပ်းသၢၼ်လွင်ႈၼၢင်းယိင်းတႆး သွၼ်ဢွၵ်ႇၽိုၼ်လိၵ်ႈၶေႃႈမုၼ်း ငဝ်းလၢႆးၼႂ်းမိူင်းတႆးဢၼ်ၵႅပ်ႈ။ ၼႂ်းၽိုၼ်လိၵ်ႈၶေႃႈမုၼ်းၼၼ်ႉ ပႃးဝႆႉလွင်ႈႁဵတ်းႁၢႆႉၸႃႉတၢင်းၵႃႇမလႄႈ လွင်ႈႁဵတ်းႁၢႆႉၸႃႉဢိင်ၼိူဝ်လွင်ႈပႅၵ်ႇပိူင်ႈယိင်းၸၢႆး SGBV ၼၼ်ႉမႃး ႁူမ်ႈသဵင်ႈတင်းမူတ်းမီး 11 လိူင်ႈ။ ၼႂ်းၼၼ်ႉ ဢွၼ်ႇယိင်းဢႃႇယုပႆႇတဵမ် 18 ပီ ထုၵ်ႇၵၼ်ႉၸၼ်သၢမ်ၵေႃႉလႄႈ ၼၢင်းယိင်းဢႃႇယု 20 ပီ ၵေႃႉမီးတၢင်းပဵၼ်ပၢႆးၸႂ်ၵေႃႉၼိုင်ႈ ထုၵ်ႇၵၼ်ႉၸၼ်ဝႃႈၼႆ။ တႄႇဢဝ်လိူၼ်ထူၼ်ႈ 1 မႃး တေႃႇထိုင်လိူၼ်ထူၼ်ႈ 6 ပီ 2023 ၼႆႉ လွင်ႈပိူင်ပဵၼ်ႁဵတ်းႁၢႆႉၸႃႉတၢင်းၵႃႇမလႄႈ လွင်ႈႁဵတ်းႁၢႆႉၸႃႉဢိင်ၼိူဝ်လွင်ႈပႅၵ်ႇပိူင်ႈယိင်းၸၢႆး ၼႂ်းမိူင်းတႆးၼႆႉ မီးမႃး 42 ၵေႃႉယဝ်ႉဝႃႈၼႆ။ ၵွပ်ႈၼႆလႄႈ ယူႇတီႈၸုမ်းၵပ်းသၢၼ်လွင်ႈၼၢင်းယိင်းတႆး တိုၵ်းသူၼ်းထိုင်ၽူႈမီးပုၼ်ႈၽွၼ်းၶဝ်ဝႃႈ ႁႂ်ႈဢဝ်ပုၼ်ႈၽွၼ်းႁဵတ်းသၢင်ႈပၼ် ၼင်ႇႁိုဝ်ၵူၼ်းၸိူဝ်းလႆႈၶၢမ်ႇႁဵတ်းႁၢႆႉၸႃႉတၢင်းၵႃႇမလႄႈ ႁဵတ်းႁၢႆႉၸႃႉဢိင်ၼိူဝ်လွင်ႈပႅၵ်ႇပိူင်ႈယိင်းၸၢႆးၶဝ် တေတိူင်ႇလႆႈတီႈလုမ်းၽူႈမီးပုၼ်ႈၽွၼ်းၾၢႆႇတတ်းသိၼ် တႃႇတေမီးလွင်ႈၽဵင်ႇပဵင်းၸွမ်းထမ်းပုၼ်ႈတႃႇၶဝ်ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ယွၼ်ႉပၢင်တိုၵ်းၵႄႈၵၢင်သိုၵ်းမၢၼ်ႈ ဢၼ်သိမ်းဢႃႇၼႃႇဝႆႉလႄႈ တင်းၸုမ်းၸၢဝ်းၶိူဝ်းလုၵ်ႉၽိုၼ်ႉ သိုၵ်းၵႅတ်ႇၶႄၵူၼ်းမိူင်း PDF ၶဝ် ႁၢဝ်ႈႁႅင်းမႃးၼႆႉ ၵူၼ်းမိူင်းတႆးလႆႈပၢႆႈၽေးသိုၵ်းၼမ်ၶိုၼ်ႈမႃးထႅင်ႈ။ ၼႂ်းလိူၼ်ထူၼ်ႈ 5 တေႃႇထိုင်လိူၼ်ထူၼ်ႈ 6 ၼႆႉ ယွၼ်ႉပၢင်တိုၵ်းမၢၵ်ႇတႅၵ်ႇ မၢၵ်ႇမႅင်းၾင်လိၼ်တႅၵ်ႇ ၵွင်ႈယိုဝ်းသႂ်ႇၵၼ်တီႈမိူင်းတႆးလႄႈ ၵူၼ်းမိူင်းတႆးလႆႈတၢႆၸွမ်း 27 ၵေႃႉ မၢတ်ႇၸဵပ်း 39 ၵေႃႉ။ ယဝ်ႉၵေႃႈ ၵူၼ်းမိူင်းထူပ်းၺႃးလွင်ႈၸုမ်းသိုၵ်းၼႂ်းပိုၼ်ႉတီႈ တီႉၺွပ်းၵုမ်းၶင် ဢမ်ႇၸွမ်းပၵ်းပိူင် ၶႃႈတၢႆ လွၵ်ႇငိုတ်ႈယွၼ်းငိုၼ်း။ လိူဝ်ၼၼ်ႉ သိုၵ်းမၢၼ်ႈဢဝ်ၵူၼ်းမိူင်းဝႆႉပဵၼ်ပဝ်ႉမၢႆသေ ၵႆႉပူၼ်ႉပႅၼ်တဵၵ်းတဵင်ၵူၼ်းမိူင်းဝႃႈၼႆ။ ၵူၼ်းမိူင်းတႆးဢၼ်လႆႈထူပ်းပၼ်ႁႃၼႆႉ ပဵၼ်မိူင်းတႆးပွတ်းႁွင်ႇ မိူၼ်ၼင်ႇ ၸႄႈဝဵင်းလႃႈသဵဝ်ႈ သႅၼ်ဝီ လႄႈ ၼမ်ႉၶမ်း၊ မိူင်းတႆးပွတ်းၸၢၼ်းသမ်ႉ မိူၼ်ၼင်ႇ မိူင်းၵိုင် သီႇသႅင်ႇ မိူင်းပၢႆး ၸိူဝ်းၼႆႉ။ ပေႃးၶုပ်ႉဢဝ်ၼႂ်းပီ 2023 ၼႆႉမႃး ပေႃးၼႆၸိုင် တႄႇဢဝ်လိူၼ်ထူၼ်ႈ 1 မႃး တေႃႇထိုင်လိူၼ်ထူၼ်ႈ 6 ၼႆႉ ၵူၼ်းမိူင်းတႆးလႆႈလူႉတၢႆ 60 ၵေႃႉ မၢတ်ႇၸဵပ်း 88 ၵေႃႉလႄႈ ထုၵ်ႇတီႉၺွပ်းၵုမ်းၶင်ၸွမ်းဢမ်ႇမီးပၵ်းမီးပိူင် 60 ၵေႃႉ။ ယူႇတီႈၸုမ်းၵပ်းသၢၼ်လွင်ႈၼၢင်းယိင်းတႆး ဢွၵ်ႇၽိုၼ်ၶေႃႈမုၼ်းငဝ်းလၢႆးၼႂ်းမိူင်းတႆး ဢၼ်ၵႅပ်ႈမၼ်းဝႆႉၼင်ႇၼႆ။ ၵူၼ်းပၢႆႈၽေးသိုၵ်း တီႈၸႄႈဝဵင်းပၢင်လွင်း ၶႂ်ႈပွၵ်ႈၶိုၼ်းႁိူၼ်းယေး တႃႇယူႇသဝ်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ၸူးၵၼ်ၵႂႃႇၽဵဝ်ႈမၢၵ်ႇမႅင်းၾင်လိၼ်ႁင်းၵူၺ်းဝႃႈၼႆ။ တႄႇဢဝ်လိူၼ်ၾႅပ်ႇဝႃႇရီႇ ထိုင်လိူၼ်မေႇ ၼႂ်းၶၢဝ်းတၢင်း 3 လိူၼ်ၸမ် သိုၵ်းမၢၼ်ႈတင်းသိုၵ်းယၢင်းလႅင် ယိုဝ်းၵၼ်တီႈၾၢႆၶုၼ်မိူင်းပၢႆးလႄႈ ၵူၼ်းမိူင်းၸိူဝ်းယူႇၸွမ်းလႅၼ်လိၼ်တႆးယၢင်းလႅင် လႆႈၶၢႆႉပၢႆႈတီႈလွတ်ႈၽေး။ ထိုင်မိူဝ်ႈလဵဝ်ၵေႃႈ ယွၼ်ႉၵူဝ်ယဵပ်ႇၺႃးမၢၵ်ႇမႅင်းၾင်လိၼ် ဢၼ်ၸုမ်းသိုၵ်းၶဝ်ႁၢင်ႈၵၢင်ဝႆႉၼၼ်ႉလႄႈ ပႆႇႁတ်းပွၵ်ႈၶိုၼ်းႁိူၼ်းယေးၽႂ်မၼ်းဝႃႈၼႆ။ ၽူႈၶဝ်ႈၶွမ်ႇတီႇၸုမ်းၸွႆႈၵူၼ်းပၢႆႈၽေးသိုၵ်းၵေႃႉၼိုင်ႈလၢတ်ႈဝႃႈ တၢင်းဝၢၼ်ႈၸလူင်ႇၸၢၼ်းပုၼ်ႉ မၢၵ်ႇမႅင်းလၢႆလၢႆသႅၼ် ႁၢင်ႈၵၢင်ဝႆႉ မီးဢႅမ်ႇယွမ်းပၢၵ်ႇ။ တၢင်းဝၢၼ်ႈၸလူင်ႇႁွင်ႇပုၼ်ႉၼႆႉၵေႃႈ မီးဝႆႉထႅင်ႈ မိူၼ်ၼင်ႇ ဝၢၼ်ႈၼမ်ႉၼဵင်ႈ ဝၢၼ်ႈလူင်ပႅၼ်ႈ ၸိူဝ်းၼႆႉၵေႃႈ မီးၼမ်ဝႃႈၼမ်ဝႃႈၼႆ။ မိူၼ်ၼင်ႇ ၸွမ်းမၢၵ်ႇႁိၼ်မၢၵ်ႇၽႃ ဢၼ်မီးၼႂ်းထိူၼ်ႇၼႂ်းလွႆၸိူဝ်းၼႆႉၵေႃႈ မီးလွင်ႈႁၢင်ႈၵၢင်မၢၵ်ႇၼမ်လႄႈ ၵူၼ်းမိူင်းၸိူဝ်းလုၵ်ႉၵႂႃႇသူၼ်ႁႆႈၼႃးၼႆႉၵေႃႈ ဢမ်ႇႁတ်းၵႂႃႇဝႃႈၼႆ။ ဝၢႆးပၢင်တိုၵ်းယဵၼ်ၵႂႃႇၼႆႉ ၵူၼ်းပၢႆႈၽေးထူပ်းႁၼ် တီႈႁၢင်ႈၵၢင်မၢၵ်ႇမႅင်းဝႆႉပၢၵ်ႇပၢႆ။ ၼႂ်းၼၼ်ႉ ၵူၼ်းမိူင်းပိုၼ်ႉတီႈ ၸၢႆးသၢမ်ၵေႃႉလႄႈ ယိင်းၼိုင်ႈၵေႃႉ ၽႃႇၺႃးမၢၵ်ႇမႅင်းသေ မၢတ်ႇၸဵပ်းႁႅင်းဝႃႈၼႆ။ ၼႂ်းဝူင်ႈဝၢင်းၼႆႉ ၼႂ်းလွၵ်းၵၢၼ်လႅၵ်ႈငိုၼ်းၼွၵ်ႈမိူင်း 1 တေႃႇလႃႇ လႆႈငိုၼ်းမၢၼ်ႈထိုင် 3900 ပျႃး။ ဢိင်ၼိူဝ်လွင်ႈၼႆႉသေ သင်ဝႃႈယိပ်းဝႆႉငိုၼ်းၼွၵ်ႈမိူင်း လူၺ်ႈဢမ်ႇၸႂ်ႈတၢင်းၵၢၼ် ပေႃးၼႆၸိုင် ၸွမ်းၼင်ႇၾိင်ႈမိူင်း ၾၢႆႇၸတ်းၵၢၼ်ငိုၼ်းၼွၵ်ႈမိူင်းၼၼ်ႉ တေဢဝ်ဢယေးတၢင်းၽိတ်းၵႂႃႇၼႆ သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇမႃး ၼႂ်းဝၼ်းထီႉ 21 လိူၼ်ထူၼ်ႈ 8 ၼႆႉ။ ဢိင်ၼိူဝ်လွင်ႈၼႆႉ ၵူၼ်းႁဵတ်းၵၢၼ်မၢၵ်ႈမီးၵမ်ႈၽွင်ႈ ထတ်းသၢင်ဝႃႈ ယွၼ်ႉၶၼ်ငိုၼ်းၼွၵ်ႈမိူင်းသုင်ႁႅင်း ၶၼ်ငိုၼ်းမၢၼ်ႈတူၵ်းႁႅင်း ယူႇတီႈယေးငိုၼ်းပၢႆႁူဝ်ပၢၼ် ႁႄႉႁၢမ်ႈၵၢၼ်လႅၵ်ႈငိုၼ်း ၵူၺ်းၵႃႈ တေဢမ်ႇထိင်းလႆႈလွၵ်းၵၢၼ်လႅၵ်ႈငိုၼ်း ဢၼ်ဢမ်ႇပဵၼ်တၢင်းၵၢၼ်ဝႃႈၼႆ။ ၸွမ်းၼင်ႇမၢႆမီႈမၢတ်ႈတႃ ဢၼ်မၵ်းမၢႆဝႆႉ မိူဝ်ႈပီ 2012 ၼၼ်ႉ ပေႃးၼႆၸိုင် သင်ဝႃႈဢမ်ႇမီးဝႂ်လၢႆႇသိၼ်ႇၵၢၼ်လႅၵ်ႈငိုၼ်းသေ ႁဵတ်းၵၢၼ်လႅၵ်ႈငိုၼ်းၼႆ ထုၵ်ႇပၼ်တၢမ်ႇၶွၵ်ႈ 3 ပီ တၢမ်ႇငိုၼ်းဢမ်ႇၼၼ် တၢမ်ႇၶွၵ်ႈတင်းသွင်ဢၼ် လိူဝ်ၼၼ်ႉ ၶူဝ်းၶွင်ငိုၼ်းၶမ်း တေထုၵ်ႇဝၢၼ်ႈမိူင်းယိုတ်းသိမ်းဢဝ်တင်းသဵင်ႈၼႆယဝ်ႉ။ ဢိင်ၼိူဝ်ၶၼ်ငိုၼ်းမိူင်းမၢၼ်ႈတူၵ်းႁႅင်းၼႆႉသေ ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း ၸွမ်ၸိုင်ႈသိုၵ်း မိၼ်းဢွင်ႇလၢႆႇ လၢတ်ႈၵႂႃႇ မိူဝ်ႈပၢင်ၵုမ်ၵၢၼ်ႁူမ်ႇလူမ်ႈၵူႈမိူင်းမိူင်း တီႈရတ်ႉသျႃးၼၼ်ႉဝႃႈ ဝၢၼ်ႈမိူင်းမၢင်ဢၼ်ၼႆႉ ဢဝ်ငိုၼ်းတေႃႇလႃႇ ႁဵတ်းၶိူင်ႈလၢၵ်ႈၼၢၵ်ႈဢၼ်ၼိုင်ႈသေ ၸႂ်ႉတိုဝ်းဝႆႉဝႃႈၼႆ။ ဝၢႆးၼၼ်ႉ ၼႄၶေႃႈဢၢင်ႈဝႃႈ ဢမ်ႇၸွမ်းမၢႆမီႈၵၢၼ်လႅၵ်ႈငိုၼ်း ဢၼ်ယေးငိုၼ်းမၢၼ်ႈ ပၢႆႁူဝ်ပၢၼ် မၵ်းမၢႆဝႆႉသေ သိမ်းဢဝ်ဝႂ်လၢႆႇသိၼ်ႇၵၢၼ်လႅၵ်ႈငိုၼ်း 43 တီႈၼႆယဝ်ႉ။ တႄႇႁူဝ်လိူၼ်ဢေႃးၵၢတ်ႉမႃးၼႆႉ သိုၵ်းမၢၼ်ႈယိုတ်းမိူင်း ထႅမ်ႁႅင်းသိုၵ်း ႁႅင်းၵွင်ႈၵၢင်ႇ ၶဝ်ႈၸူးဝဵင်းလဝ်ႉၵၢႆႇတင်းၼမ်။ ယွၼ်ႉပိူဝ်ႈမီးၶၢဝ်ႇဢွၵ်ႇမႃးဝႃႈ ၾၢႆႇသိုၵ်းၵူဝ်းၵၢင်ႉ MNDAA တေယိုတ်းသိမ်းဝဵင်းလဝ်ႉၵၢႆႇဝႃႈၼႆ။ ၼႂ်းႁူဝ်လိူၼ်ဢေႃးၵၢတ်ႉၼႆႉ သၢႆၵႃးသိုၵ်းမၢၼ်ႈ ဢမ်ႇယွမ်း 20 လမ်း ၶဝ်ႈၸူးဝဵင်းလဝ်ႉၵၢႆႇ မွၵ်ႈ 6 ၵမ်းယဝ်ႉ ႁွင်ႈၵၢၼ်ၶၢဝ်ႇ ရွှေပြည်မြေ တႅမ်ႈဢွၵ်ႇဝႆႉၼင်ႇၼႆ။ သိုၵ်းမၢၼ်ႈ ၸႂ်ႉသဵၼ်ႈတၢင်းလူင် လႃႈသဵဝ်ႈ သႅၼ်ဝီ ၵုၼ်လူင် ၶျိၼ်းသူၺ်ႇႁေႃႇ ဝဵင်းၼမ်ႉၽႃႉ လဝ်ႉၵၢႆႇသေ ထႅမ်ႁႅင်းသိုၵ်းမႃးတင်းၼမ်သေတႃႉ လွင်ႈပိုတ်းယိုဝ်းၵၼ် ပွတ်းတၢင်းတႄႉ ဢမ်ႇပႆႇမီး။ ယၢမ်းလဵဝ် တီႈဝဵင်းလဝ်ႉၵၢႆႇၼႆႉ ဢဵၼ်ႁႅင်းသိုၵ်းမၢၼ်ႈ မီးယူႇႁဵင်ပၢႆ။ ၵဵဝ်ႇၵပ်းလွင်ႈၼႆႉ သိုၵ်း MNDAA တင်းသိုၵ်းမၢၼ်ႈ တင်းသွင်ၸုမ်း ဢမ်ႇႁၼ်ပိုၼ်ၽၢဝ်ႇသင်။ ၸုမ်းၸဝ်ႈငိုၼ်းသႃႇၸိူဝ်းၼႆႉ ဢဝ်ၵႃးၸၢၵ်ႈထႆထူၺ်လိၼ် မႃးယႃႉသုမ်ႉသွင်ႇၶၢႆၶူဝ်းလႄႈ သုမ်ႉယူႇသဝ်းၵူၼ်းမိူင်း မိူဝ်ႈဝၼ်းထီႉ 22 လိူၼ်ထူၼ်ႈ 8 ပီ 2023 ယၢမ်းၵၢင်ၼႂ် ၵူၼ်းမိူင်းၸဝ်ႈၶွင်သုမ်ႉႁၢၼ်ႉၵမ်ႈၽွင်ႈ ဢမ်ႇတၼ်းလႆႈၵဵပ်းၶူဝ်းၶွင်သင် ၼႅတ်ႈပၢႆႈဢွၵ်ႇ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၵူႈပွၵ်ႈပဵၼ်လိၼ်လူင်ပွင်ၸိုင်ႈ တူၵ်းလူင်းသႂ်ႇၶွၼ်ႇၵၼ်သေ လႆႈႁဵတ်းသုမ်ႉႁဵတ်းသွင်ႇယူႇသဝ်းမႃး ယၢမ်းလဵဝ် လႅပ်ႈတေၶၢႆပၼ်ၵွၼ်ႇထရႅၵ်ႉၵေႃႉၼိုင်ႈယဝ်ႉ။ ၶဝ်ၸႅင်ႈမႃးၵမ်းၼိုင်ႈဝႃႈ ႁႂ်ႈၶၢႆႉ ၵူၺ်းၵႃႈ မၢင်လင်ၸဝ်ႈႁိူၼ်းဢမ်ႇတၼ်းၶၢႆႉမူတ်း ထုၵ်ႇထူၺ်ယႃႉပႅတ်ႈဝႃႈၼႆ။ ဝၼ်းၼၼ်ႉဝၼ်းလဵဝ်ၵူၺ်း ထႆယႃႉယဝ်ႉတူဝ်ႈၵႂႃႇမွၵ်ႈႁႃႈႁွင်ႈ။ ၽွင်းၶဝ်ဢဝ်ၸၢၵ်ႈမႃးယႃႉၼၼ်ႉ ၶႃႈႁၢပ်ႇၵၢၼ်ၶုၼ်တီႈႁွင်ႈၵၢၼ်ၾၢႆႇလိူမ်ႈလႆႈၵေႃႈ မႃးမီးတီႈၼၼ်ႈမွၵ်ႈသၢမ်ထိုင်သီႇၵေႃႉၼႆယဝ်ႉ။ ႁၢၼ်ႉၶၢႆၶူဝ်းၼႂ်းဝၢင်းၼႆႉ မီးမွၵ်ႈ 20 ႁၢၼ်ႉ ပဵၼ်ႁၢၼ်ႉၶၢႆယႃႈပူဝ်ႉ ၶူဝ်းၵုၼ်ႇယွႆႈ ယႃႈယႃ ႁွင်ႈယႃလႄႈ ႁၢၼ်ႉမႄးလူတ်ႉၶိူင်ႈလူတ်ႉၵႃးၸိူဝ်းၼႆႉ။ ၵမ်ႈၽွင်ႈဢမ်ႇတၼ်းလႆႈၶူဝ်းၶွင်သင် ၵမ်ႈၽွင်ႈၵေႃႈတၼ်းလႆႈၶူဝ်းယူႇ ၵူၺ်းဢမ်ႇတၼ်းလႆႈမူတ်း။ ဢိင်ၼိူဝ်လွင်ႈထုၵ်ႇယႃႉႁၢၼ်ႉၸိူဝ်းၼႆႉသေ ၸွင်ႇလႆႈငိုၼ်းၵႃႈသၢႆႈတႅၼ်းႁိုဝ် ဢၼ်ဝႃႈၼၼ်ႉ ပႆႇမီးၽႂ်ယိုၼ်ယၼ်။ ၽူႈၵွၼ်းႁူင်းႁဵၼ်းၸၼ်ႉငဝ်ႈ ဢမၵ မၢႆ 6 ၸႄႈဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇ ပေႃႉႁႅမ်လုၵ်ႈႁဵၼ်းႁၢဝ်ႈႁႅင်း ပေႃႈမႄႈလုၵ်ႈႁဵၼ်းဢမ်ႇႁၢၼ်ၸႂ် ႁူမ်ႈၵၼ်တၢင်ႇလိၵ်ႈတုၵ်းယွၼ်း ယင်ႉၵိုတ်းၵၢၼ်ဝႃႈၼႆ။ မိူဝ်ႈဝၼ်းထီႉ 18 လိူၼ်ဢေႃးၵၢတ်ႉၼၼ်ႉ ၽူႈၵွၼ်းႁူင်းႁဵၼ်းၸၼ်ႉငဝ်ႈမၢႆ 6 ၵဵင်းတုင် ထတ်းႁၼ်လုၵ်ႈႁဵၼ်းဢမ်ႇၵႅတ်ႇၵပ်းၼႄမိုဝ်းၼႆသေ ဢဝ်လၢႆးၵျၢမ်းပေႃႉႁႅမ်လုၵ်ႈႁဵၼ်း လုၵ်ႈႁဵၼ်းၸဵပ်းႁႅင်း။ ပေႃႈမႄႈလုၵ်ႈႁဵၼ်းၵေႃႉၼိုင်ႈလၢတ်ႈဝႃႈ ပေႃႈမႄႈလႆႈၸူဝ်းၵၼ်သေ ၶိုၼ်းၵႂႃႇတွင်ႈထၢမ်လွင်ႈတၢင်းပိူင်ပဵၼ် ၵူၺ်းၵႃႈ ၽူႈၵွၼ်းႁူင်းႁဵၼ်း ယိင်ႈၶႅၼ်းဢွၵ်ႇတေႃးသႃႇသေ ႁိုတ်ႉႁၢတ်ႇပွင်ႉထႃႈ ထိုင်တီႈပူၼ်ႉတိၼ်ပူၼ်ႉမိုဝ်းပႃး ပေႃႈမႄႈလုၵ်ႈႁဵၼ်းထႅင်ႈဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ဢူးယႄးမိၼ်းဢွင်ႇ ၵေႃႉပဵၼ်လုၵ်ႈၸၢႆးၽူႈၵွၼ်းႁူင်းႁဵၼ်း လၢတ်ႈတီႈၸုမ်းႁဝ်းၶႃႈဝႃႈ လႆႈႁႅမ်လုၵ်ႈႁဵၼ်းၼၼ်ႉမႅၼ်ႈယူႇ ၵူၺ်းၵႃႈ ဢမ်ႇလႆႈတင်ႈၸႂ်ႁႅမ်ႁႅင်း။ လုၵ်ႈႁဵၼ်းသမ်ႉ တေႃႇပႆတိုဝ်ႉႁူင်းပလိၵ်ႈဝႃႈ ႁူဝ်မဝ်းႁူဝ်ၸဵပ်း ထုၵ်ႇႁႅမ်ၵူႈဝၼ်းၼႆလႄႈ ဢွၼ်ၵၼ်ၶဝ်ႈၸႂ်ၽိတ်းပိူင်ႈၵူၺ်းဝႃႈၼႆ။ ၵူၼ်းဝၢၼ်ႈဢၼ်ပဵၼ်ပေႃႈမႄႈလုၵ်ႈႁဵၼ်းတႄႉ လၢတ်ႈဝႃႈ တီႈႁူင်းႁဵၼ်းၼၼ်ႉ လုၵ်ႈႁဵၼ်းၵႆႉၺႃး ၽူႈၵွၼ်းႁူင်းႁဵၼ်းပေႃႉႁႅမ်ၼႆႉ မႅၼ်ႈတႄႉယူႇ။ လွင်ႈၼႆႉ ပေႃႈမႄႈလုၵ်ႈႁဵၼ်း ပဵၼ်ဢၼ်ဢမ်ႇပေႃးၸႂ်။ ၵွပ်ႈၼႆ ပေႃႈမႄႈလုၵ်ႈႁဵၼ်းမွၵ်ႈ 20 ၵေႃႉပၢႆ လႆႈႁူမ်ႈၵၼ်လူင်းလၢႆးမိုဝ်း သူင်ႇလိၵ်ႈၸူးႁူင်းႁဵၼ်းဝႆႉ ႁႂ်ႈပူတ်းၵၢၼ်ၽူႈၵွၼ်းႁူင်းႁဵၼ်းပႅတ်ႈ။ လိူဝ်ၼၼ်ႉ လႆႈတိူင်ႇလၢတ်ႈဝႆႉပႃး ႁွင်ႈၵၢၼ်ဢၼ်ၵဵဝ်ႇၶွင်ႈလၢႆလၢႆတီႈဝႃႈၼႆ။ ၽူႈၵွၼ်းႁူင်းႁဵၼ်းၵေႃႉဢၼ်ပေႃႉႁႅမ်လုၵ်ႈႁဵၼ်းဢွၼ်ႇၼၼ်ႉ ပဵၼ်တေႃႇလႃႉလႃႉထူၺ်း မိူဝ်ႈၼၼ်ႉ ယၢမ်ႈႁဵတ်းမေႃသွၼ်တီႈႁူင်းႁဵၼ်းၸၼ်ႉၵၢင် ဢမၵ မၢႆ 4 ၵဵင်းတုင်ၼႆယဝ်ႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈသိုပ်ႇငိၼ်းထွမ်ႇလွင်ႈ ၽူႈတႅမ်ႈလိၵ်ႈႁိူၼ်းၵႃယၢင်း ဢုပ်ႇလၢတ်ႈထတ်းသၢင်ဝႆႉ ၵဵဝ်ႇၵပ်းလွင်ႈ တႃႇၸၼ်သိုၵ်းမၢၼ်ႈမႃးဢုပ်ႇၵၢၼ်မိူင်း ဢၼ်ၸၢဝ်းၶိူဝ်းၶႂ်ႈလႆႈၼၼ်ႉ တၵ်းလႆႈမီးႁႅင်းမိပ်ႇၼွၵ်ႈမိူင်းၼႂ်းမိူင်း ၵူႈၾၢႆႇၾၢႆႇၼႆၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ ၽူႈတႅမ်ႈလိၵ်ႈႁိူၼ်းၵႃယၢင်းႁဝ်းၶႃႈ။ တွၼ်ႈတႃႇဝူင်ႈၼႆႉ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ဢၼ်ပဵၼ်ဝႆႉယူႇႁေလႄႈ တၢင်းဢၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ထုၵ်ႇလႆႈႁူႉလႆႈထွမ်ႇလႆႈငိၼ်းၼၼ်ႉ တေမီးၸိူင်ႉႁိုဝ်ၽွင်ႈၼႆ ၶႅၼ်းတေႃႈ ဢုပ်ႇလၢတ်ႈၶႆႈၼႄပၼ် ထတ်းသၢင်ၼႄပၼ်ဢိတ်းၼိုင်ႈၶႃႈဢေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ပၼ်ႁႃၵၢၼ်မိူင်းၼႆႉ ၵမ်းလိုၼ်းသုတ်းမၼ်း တေလႆႈၸႂ်ႉလၢႆးၵၢၼ်မိူင်းၵႄႈလိတ်ႈၼႆ ယွမ်းႁပ်ႉၵၼ် တင်းၽႂ်မၼ်းယူႇသေတႃႉ သင်ပဵၼ်လႆႈတႄႉ ၽၢႆႇသိုၵ်းမၢၼ်ႈၵေႃႈ ၶႂ်ႈၵႂႃႇၸွမ်းလၢႆးတၢင်းၵၢၼ်မိူင်းမၼ်းၵူၺ်း။ ၽၢႆႇလုၵ်ႉၽိုၼ်ႉ ၸိူဝ်ႉၼင်ႇ NUG လႄႈ PDF ၼမ်ၼမ်ၼႆႉၵေႃႈ သင်ပဵၼ်လႆႈ ၶႂ်ႈတိုၵ်းမူၺ်ႉပႅတ်ႈ လွၵ်းပိူင်ၸဝ်ႈဢႃႇၼႃႇသိုၵ်း၊ ၶႂ်ႈပူတ်းပင်းပႅတ်ႈ တပ်ႉသိုၵ်းမၢၼ်ႈ ယၢမ်းလဵဝ်သေ ၵေႃႇတင်ႈၶိုၼ်း တပ်ႉသိုၵ်းမႂ်ႇမႂ်ႇၼၼ်ႉၶႃႈၼႃႇၼေႃႈ။ ဢဝ်ၸႂ်ၽႂ်ၶႂ်ႈၵၢၼ်မိူင်းဝႃႈၸိုင် ၽၢႆႇၸိူဝ်းၸၢဝ်းၶိူဝ်း ဢၼ်ဢမ်ႇၸႂ်ႈမၢၼ်ႈၼႆၵေႃႈ ၶႂ်ႈလွတ်ႈလႅဝ်းထၢင်ႇႁၢင်ႈ လူၺ်ႈမီးသုၼ်ႇ ၽဵင်ႇပဵင်းၵၼ် ၵူႈၸၢဝ်းၶိူဝ်းၼၼ်ႉလႄႈ ဢမ်ႇၵႃးၵူၺ်းဝႃႈ ၸဝ်ႈဢႃႇၼႃႇသိုၵ်း ပႃးၸဵမ်ၸဝ်ႈဢႃႇၼႃႇၽၢႆႇမိူင်း ၸဝ်ႈဢႃႇၼႃႇၽၢႆႇၶိူဝ်း တိုၼ်းဢမ်ႇၶႂ်ႈယွမ်းႁပ်ႉထႅင်ႈလႃးလႃးယဝ်ႉ ၼၼ်ႉယဝ်ႉၶႃႈၼႃႇ။ ၵူၺ်းၵႃႈ ၽၢႆႇၸၢဝ်းၶိူဝ်းၼႆႉ ထႃႈဢမ်ႇပႃးမၢၼ်ႈသေၽၢႆႇၽၢႆႇ ပႆႇတင်ႈတူဝ်ဢွၼ်ႁူဝ်ၵၢၼ်မိူင်း ႁူမ်ႈတုမ်ၵႂႃႇလႆႈ တိုၵ်ႉမိူၼ်ၶွင်ထႅမ်ၵၢၼ်မိူင်းဝႆႉၵူၺ်းၵွၼ်ႇၶႃႈၼႃႇ။ ဢိင်ၼိူဝ်တၢင်းယၢပ်ႇၽိုတ်ႇထိုင်မိူင်းလႄႈ လွင်ႈတုၵ်ႉယၢၵ်ႈၵူၼ်းမိူင်းသေ ၶႆႈၸႂ်တႄႉ ပွႆႇႁႂ်ႈပဵၼ်သိုၵ်းၵၢင်မိူင်းၵႂႃႇထႅင်ႈတႄႉ မိူင်းၸၢင်ႈတႅၵ်ႇပဵၼ်လၢႆၽိတ်ႈၵႂႃႇ ဢၼ်ဝႃႈၼၼ်ႉ ၸိူဝ်းၾၢင်ႉႁူႉယုပ်ႈငဵတ်ႈၵေႃႈ မီးမႃးဢမ်ႇဢဝ်ၶႃႈၼႃႇ။ ၸဵမ်မိူဝ်ႈပၢၼ် ၼဝတ ၼအဖ ပုၼ်ႉ ၸဝ်ႈၶုၼ်ထုၼ်းဢူး ယၢမ်ႈတၵ်ႉတိူၼ်မႃးယူႇ။ ပေႃးဢမ်ႇႁဵတ်းၸွမ်းၶေႃႈတူၵ်းလူင်း လိၵ်ႈႁူမ်ႈမႆပၢင်လူင်သေယဝ်ႉ ၵေႃႇတင်ႈမိူင်းႁူမ်ႈတုမ် ဢၼ်ၵူႈၸၢဝ်းၶိူဝ်း မီးလွင်ႈၽဵင်ႇပဵင်းၵၼ်ၼၼ်ႉတႄႉ ဝၼ်းၼိုင်ႈမႃး မႄႈၼမ်ႉၵဵဝ်ၼႆႉ ၸၢင်ႈယဵၼ်းပဵၼ်လႅၼ်ၶႅၼ်ႈတိုင်ႈမိူင်းႁဝ်း တႅၵ်ႇငၢၵ်ႈသွင်ၵၢႆၵွၼ်ႇ ဝႃႈၼႆၶႃႈ။ ၶဝ်မၢႆထိုင်တႄႉ ဝႃႇတၸိူဝ်ႉၶိူဝ်းယႂ်ႇလႄႈ လွၵ်းပိူင်ၸဝ်ႈဢႃႇၼႃႇၼႆႉ ဢမ်ႇဢဝ်ၶိူဝ်းမိူင်းၶိုၼ်ႈယႂ်ႇလႄႈၵူၺ်းဢမ်ႇၵႃး ၸၢင်ႈၵဝ်းမိူင်းႁူမ်ႈတုမ်လူႉၵွႆၵွၼ်ႇ။ ငဝ်းလၢႆးမိူဝ်ႈလဵဝ် ၸမ်မိူၼ်ၼၼ်ဝႆႉယဝ်ႉ ပေႃးဝႃႈၼႆ တေဢမ်ႇၽိတ်းၶႃႈၼႃႇ။ ပၼ်ႁႃၵၢၼ်မိူင်းဝၼ်းမိူဝ်ႈၼႆႉၼႆႉ တေႃႈဝႃႈၶႂ်ႈလပ်းႁူလပ်းတႃလၢတ်ႈ ပဵၼ်လွင်ႈႁိမ်ဢႃႇၼႃႇၼႂ်းၵႄႈတပ်ႉသိုၵ်းမၢၼ်ႈလႄႈ NUG CRPH ၶဝ်ၵူၺ်းၼႆၵေႃႈယႃႇ ၵူၼ်းမိူင်းၸၢဝ်းၶိူဝ်း ဢၼ်ယူႇၼႂ်းၵႄႈၵႅင်း ယၢင်းလႅင် ယၢင်းၽိူၵ်ႇ မိူင်းၶျၢင်းၸိူဝ်းၼႆႉ ပဵၼ်ၸၢၵ်ႈသိုၵ်းသိူဝ် လူႉႁၢႆတၢႆမူၺ်ႉယူႇ ၵူႈဝၼ်းဝၼ်း ဢမ်ႇထၢတ်ႇၼၼ်ႉသမ်ႉ တေဢဝ်ပၢႆႉသင်သုတ်းတၢင်ႇမုင်းႁူဝ်ၶဝ်ၶႃႈလႃႇ။ သိုၵ်းၵၢင်မိူင်းၼႆႉ ဢမ်ႇဝႄႈၼိူဝ်ႉလိူတ်ႈၸၢဝ်းၶိူဝ်း ဢမ်ႇလိူၵ်ႈသၼ်လွႆတူင်ႈပဵင်းသေ ႁုပ်ႈလွၼ်ႉလူင်းၵႂႃႇ ၼင်ႇၾႆးမႆႈလၢမ်းပႃႇယဝ်ႉၶႃႈၼႃႇ။ တၢင်ႇတိူင်းတၢင်ႇမိူင်းၵေႃႈ တေဢမ်ႇလွတ်ႈ လွင်ႈတီႉၺွပ်းၶႃႈတၢႆၵၼ်ငၢႆႈငၢႆႈ လွင်ႈၽူႈလၵ်ႉၸၵ်းၵုတ်ႈလိူင်ႇၼမ် လွင်ႈႁႃၵိၼ်လဵင်ႉတွင်ႉယၢပ်ႇၵိၼ်း လွင်ႈၶၼ်ငိုၼ်းၼမ်ႉငိုၼ်း တူၵ်းယွမ်း လွင်ႈၵၢၼ်သွၼ်ၵၢၼ်ႁဵၼ်း ယၢပ်ႇယၢၵ်ႈၶၢၼ်ၸႂ် ဢဝ်ပဵၼ်ၸိူဝ်းၼႆႉ ပေႃႉယွၼ်ႈ ထတ်းထဵင်ၵၼ်မူတ်း ၼင်ႇထူပ်းႁၼ်တႃႁၼ်ယဝ်ႉၶႃႈၼေႃႈ။ ၸင်ႇၼၼ် လွင်ႈသိုၵ်းမၢၼ်ႈယိုတ်းမိူင်းၼႆႉ ပူၼ်ႉၶွပ်ႇပူၼ်ႉလႅၼ် ဢၼ်ဝႃႈ သွင်ၽၢႆႇသွင်ၸုမ်း ႁိမ်ဢႃႇၼႃႇၵၼ်ၼၼ်ႉ ၵႂႃႇပႅတ်ႈယဝ်ႉ။ ဢိင်ၼိူဝ်ၼႆႉသေ ဢၼ်တေၶႂ်ႈႁႂ်ႈၽၢႆႇတပ်ႉသိုၵ်းမၢၼ်ႈ ပေႉပုၼ်ႈၵႂႃႇထႅင်ႈမိူဝ်းၼႃႈ ဢၼ်ဝႃႈၼၼ်ႉ ၶႄႈတေဢမ်ႇမီးၽႂ်ယဝ်ႉၶႃႈၼႃႇ။ ပေႃးလၢတ်ႈသိုဝ်ႈၼႆ ၸုမ်းလုၵ်ႉၽိုၼ်ႉၵိူတ်ႇမႂ်ႇ ၼႂ်းပၢၼ်မႃႉဢလႃႉ ယိုတ်းဢႃႇၼႃႇၼႆႉၵေႃႈ ဢမ်ႇၵႃး ပႃးၸဵမ်ၸုမ်းၸၢဝ်းၶိူဝ်းလုၵ်ႉၽိုၼ်ႉတင်းသဵင်ႈ ဢမ်ႇမီးၽႂ်လႂ်လႆႈၸႂ်ၼိူဝ်တပ်ႉသိုၵ်းမၢၼ်ႈယိုတ်းမိူင်း။ တေႃႈၼင်ႇ ၵလလတ တပ်ႉပူတ်းပွႆႇၵူႈၸၢဝ်းၶိူဝ်းမိူင်းယၢင်းလႅင် ဢၼ်ႁဵတ်းတပ်ႉပႂ်ႉလႅၼ်လိၼ် BGF တႂ်ႈသိုၵ်းမၢၼ်ႈမႃး 14 ပီၼၼ်ႉ ယင်းပိၼ်ႇဝၢႆႇပၢၵ်ႇၵွင်ႈ ယိုဝ်းၶိုၼ်းသိုၵ်းမၢၼ်ႈယူႇယဝ်ႉ။ ၵူၺ်းၼၼ်သေတႃႉ ၵႃႈပဵၼ်ၸုမ်းလုၵ်ႉၽိုၼ်ႉတင်းသဵင်ႈ ဢွၼ်ပိုတ်းယိုဝ်းတေႃႇသိုၵ်းမၢၼ်ႈယူႇယဝ်ႉႁႃႉ ပႆႇၸႂ်ႈၸိူင်ႉၼၼ်ၶႃႈၼႃႇ။ KNU ယၢင်းၽိူၵ်ႇ KNPP ယၢင်းလႅင် CNF ၶျၢင်း ဢၼ်ၸိူဝ်းပဵၼ်လုၵ်ႈၸုမ်း K3C ဢိၵ်ႇပႃး ABSDF တႅဝ်းႁူမ်ႈလုၵ်ႈႁဵၼ်း 88 လႂ် PDF လႂ် ၸဵမ်တင်း CDF KNDF လႂ် ၸိူဝ်းၼႆႉၵူၺ်း ပိုတ်းယိုဝ်းတေႃႇသိုၵ်းမၢၼ်ႈ တႄႉတႄႉဝႃႈဝႃႈ။ ၼွၵ်ႈလိူဝ်ၸိူဝ်းၼႆႉ ပႆႇၶဝ်ႈပႃးၸွမ်းၼႂ်းၵၢၼ်လုၵ်ႉၽိုၼ်ႉၶၢဝ်းႁွင်ႇၵမ်းသိုဝ်ႈၵွၼ်ႇ။ ပေႃးတူၺ်းၽၢႆႇမိူင်းၼႆၵေႃႈ NLD ၵမ်ႈၽွင်ႈလႄႈ CRPH NUG NUCC PRCF ၸိူဝ်းၼႆႉၵူၺ်း ၸုၵ်းၸင်ႇၽၢႆႇၸုမ်းလုၵ်ႉၽိုၼ်ႉလုမ်းလုမ်း။ ငဝ်းလၢႆးဢၼ်ၼႆႉ ႁဵတ်းႁႂ်ႈ SAC ၸုမ်းသိုၵ်းမၢၼ်ႈယိုတ်းမိူင်း ယုမ်ႇတူဝ်လူၼ်ႉတူဝ်ဝႃႈ ၶဝ်တေသိုပ်ႇၵွၼ်းမိူင်းၵႂႃႇလႆႈယူႇဢမ်ႇႁၢင်ႉၼႆယဝ်ႉၶႃႈၼႃႇ။ ၸင်ႇၼၼ် ၸွမ်ႁၢၼ် ၸေႃႇမိၼ်းထုၼ်း ၵေႃႉပဵၼ်ၽူႈၶၢၼ်ပၢၵ်ႇၶဝ် ၸင်ႇတွပ်ႇတီႈသိုဝ်ႇၶၢဝ်ႇၵႂႃႇ တီႈပၢင်ၸႅင်ႈၶၢဝ်ႇ ဝၼ်း 22 ပူၼ်ႉမႃးၼၼ်ႉ ဢမ်ႇမီးလၢႆးတၢင်းတႃႇႁူပ်ႉဢုပ်ႇၸွမ်း ၸိူဝ်းထုၵ်ႇပိုၼ်ၽၢဝ်ႇပဵၼ်ၸုမ်းၵေႃႇၵၢၼ်ႁၢႆႉ။ ပေႃးၶႂ်ႈၵႂႃႇၸွမ်းလၢႆးတၢင်းဢုပ်ႇဢူဝ်းၵၼ်ၼႆၵေႃႈ ၶေႃႈထီႉၼိုင်ႈ လူဝ်ႇယွမ်းယိုၼ်ႈႁႂ်ႈၵမ်ႇၽႃႇႁူႉဝႃႈ တေဢမ်ႇသိုပ်ႇႁဵတ်းလွင်ႈၵေႃႇၵၢၼ်ႁၢႆႉၼၼ်ႉဢေႃႈ ဝႃႈၼႆၶႃႈၼေႃႈ။ တူၺ်းၸွမ်းၼႃႈၽႃႉၵၢၼ်မိူင်း မိူင်းႁိမ်းႁွမ်း ၸိူင်ႉၼင်ႇ မိူင်းၶမ်ႇပူဝ်းတီးယႃး သိုပ်ႇသၢင်ႈလွၵ်းပိူင်ၸဝ်ႈဢႃႇၼႃႇ လၢႆးပွႆႇႁႂ်ႈၶိုၼ်းလဵဝ်ပၼ်ပုတ်ႈ ငမ်းမိူင်းၵႂႃႇၼၼ်ႉလႄႈ ၸိူင်ႉၼင်ႇမိူင်းထႆး လႆႈႁူမ်ႈမိုဝ်းၸွမ်းပႃႇတီႇဢၼ်ပၼ်ၸႂ်ၵၼ်တင်းတပ်ႉသိုၵ်းသေ ၶွတ်ႇၽွတ်ႈလူင်ပွင်ၸိုင်ႈၼၼ်ႉလႄႈ ဢမ်ႇႁိုင်သင် မိူင်းလၢဝ်းသမ်ႉ တေၶိုၼ်ႈပဵၼ်ႁူဝ်ပဝ်ႈၸုမ်းဢေႇသျႅၼ်ႇမႃး ၸိူဝ်းၼၼ်ႉလႄႈ ၸိူဝ်းၼႆႉ တေပဵၼ်ႁႅင်းၸႂ်တႃႇ SAC ၸုမ်းသိုၵ်းမၢၼ်ႈယိုတ်းမိူင်း သိုပ်ႇၶဵင်ႈၶႅင်ၵႂႃႇထႅင်ႈၶႃႈၼႃႇ။ ၵွပ်ႈၼၼ်လႄႈ ပိူဝ်ႈတႃႇတေၵွတ်ႇဝႅတ်ႉဢဝ် SAC ယွမ်းတူဝ်သေ သုတ်းၶဝ်ႈမႃးၼႂ်းတူင်ႇဢုပ်ႇၵၢၼ်မိူင်း ဢၼ်ဝႃႈၼၼ်ႉ တေလႆႈမီးႁႅင်းမိပ်ႇၽၢႆႇသိုၵ်း ႁႅင်းမိပ်ႇၽၢႆႇပၢႆးမိူင်း ႁႅင်းမိပ်ႇၽၢႆႇမၢၵ်ႈမီး ႁႅင်းမိပ်ႇၽၢႆႇၵၼ်ၵူၼ်း ဢိၵ်ႇပႃး ႁႅင်းမိပ်ႇၶွင်မိူင်းႁိမ်းႁွမ်းလႄႈ ႁႅင်းမိပ်ႇၶွင်ၵူႈမိူင်း မိူင်းၸိူဝ်းၼႆႉ ႁူမ်ႈႁိပ်ႇမိူဝ်ႈမိူဝ်ႈလဵဝ်ၵၼ် ၸင်ႇတေၸၢင်ႈပဵၼ်ၵၢၼ်လႆႈယဝ်ႉၼႆ ယွၼ်းပၢႆးမီးမွၵ်ႈၼႆႉသေ တေၶွတ်ႇၸႅတ်ႈပၢႆၵႂၢမ်းၵွၼ်ႇၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸဝ်ႈငိုၼ်းသႃႇ ၾၢႆႇၵေႃႇသၢင်ႈ ယႃႉသုမ်ႉၶၢႆၶူဝ်းၵူၼ်းမိူင်း တီႈပွၵ်ႉပီႇတေႃႇတႃႇ ဝဵင်းတူၼ်ႈတီး။ PNO ၼႄၶေႃႈဢၢင်ႈ ၵဵဝ်ႇၵွင်ႉယႃႈမဝ်းၵမ်ၼႆသေ တီႉၺွပ်းၵူၼ်းမိူင်း 20 ၵေႃႉ လႆႈပၼ်ငိုၼ်း 20 သႅၼ် ၸင်ႇပွႆႇတူဝ်ၶိုၼ်း။ ၽူႈၵွၼ်းႁူင်းႁဵၼ်းၵဵင်းတုင် ပေႃႉႁႅမ်လုၵ်ႈႁဵၼ်း ပေႃႈမႄႈလုၵ်ႈႁဵၼ်း ယွၼ်းႁႂ်ႈယင်ႉၵိုတ်းၵၢၼ်။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း မႂ်ႇသုင်ၶႃႈ။